မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် သဵၼ်ႈတၢင်းလၢႆသဵၼ်ႈ ၼႂ်းမိူင်းတႆးပွတ်းႁွင်ႇ ၺႃးသိုၵ်းမၢၼ်ႈဢဝ်လူတ်ႉထူၺ်ႇလိၼ် ၶုတ်းပဵၼ်ႁွင်ႈလိူဝ်ႇ။ မိူၼ်ၼင်ႇ သဵၼ်ႈတၢင်းၼႂ်းၵႄႈဝဵင်းၼမ်ႉတူႈ လႄႈ ဝဵင်းသီႇပေႃႉၵေႃႈ သိုၵ်းမၢၼ်ႈၶုတ်းဝႆႉ ပႆႇထူမ်ပၼ်ၶိုၼ်း ႁဵတ်းႁႂ်ႈၵူၼ်းမိူင်းၶဝ် ထူပ်းတၢင်းယၢပ်ႇတႃႇၵႂႃႇမႃးၼႆၶႃႈ။ ငဝ်းလၢႆးသဵၼ်ႈတၢင်း သၢႆတၢင်းၼႆႉ မၼ်းပဵၼ်ၸိူင်ႉႁိုဝ် တၢင်းၼႆႉ လူႉပဵၼ်မူတ်းၶႃႈၼႃႇ။ တၢင်းၵေႃႈ တၢင်းၽၢႆႇမၢၼ်ႈၶဝ် ယႃႉတၢင်းၶုတ်းတၢင်းဝႆႉ မၼ်းၵႂႃႇလႆႈၶႃႈ ၵမ်းၼႆႉ။ ၵႂႃႇတၢင်းသီႇပေႃႉ မၼ်းၸၢင်ႈၵႂႃႇ၊ ၵႂႃႇတၢင်းလႃႈသဵဝ်ႈ မၼ်းၸၢင်ႈၵႂႃႇၶႃႈ ၵမ်းၼႆႉ။ လုၵ်ႉတီႈၼမ်ႉတူႈ ၵႂႃႇမိူင်းယဵၼ် ၵူတ်ႉၶၢႆလႄႈ ၵႂႃႇလႆႈၶႃႈ။ မၼ်းၶဝ်ႈၼႆႉ ၽူၼ်ၼႆႉ မၼ်းႁႅင်းၼႆႉၼႃႇ၊ ဢၼ်လႃႈၼႆႉ မၼ်းတေဢမ်ႇၵႂႃႇလႆႈၶႃႈ။ ယဝ်ႉၵမ်းၼႆႉ ဝူင်ႈၼႆႉ ၵႃးၽႂ်ဢမ်ႇၵႂႃႇၶႃႈ ၵမ်းၼႆႉ။ ဢေႃႈ သဵၼ်ႈတၢင်းၼႆႉ မၼ်းပဵၼ်သဵၼ်ႈတၢင်းၼႂ်းထိူၼ်ႇၼႃႇၼေႃႈ။ ၵႃးလူင်ၵေႃႈၵႂႃႇ ၵႃးဢွၼ်ႇၵေႃႈၵႂႃႇၼႆႉ တၢင်းၼႆႉ မၼ်းလူႉဝဵၼ်ႈမူတ်းၶႃႈၼႃႇ။ လူႉဝဵၼ်ႈမူတ်းၼႆႉ မၼ်းဢမ်ႇၸၢင်ႈၵႂႃႇၶႃႈ ၶဝ်ၼႆႉ။ ၵႃးပိူၼ်ႈၵမ်ႈၽွင်ႈ ပိၼ်ႈၸွမ်းတၢင်းၶႃႈ။ ၵမ်ႈၽွင်ႈၵေႃႈဝႃႈ လႆႈၶမ်လီၸွမ်းတၢင်းၼႆႉ 7-8 ဝၼ်းၼႃႇ။ ၼွၼ်းၸွမ်းတၢင်းၼႆႉ 7-8 ဝၼ်း ၸင်ႇၶိုၼ်းဢွၼ်ၵၼ် တဵတ်းၵၼ်လၢၵ်ႈၶိုၼ်ႈမႃး ၸိူင်ႉၼၼ်ၶႃႈ။ လုၵ်ႉတီႈမိူင်းယဵၼ်ႁေ ၵႂႃႇမိူင်းပႃး မိူင်းပွင်ႇ သႅၼ်ဝီၼႆႉၵေႃႈလႆႈ၊ လုၵ်ႉတီႈမိူင်းယဵၼ်ႁေ သမ်ႉၶိုၼ်းမိူဝ်းတႃႈၶၢႆ မိူဝ်းဢွၵ်ႇတႃလႅင်ႁေ ဢွၵ်ႇၵႂႃႇၸူးလွႆ 30 တီႈၵူတ်ႉၶၢႆၼႆႉၵေႃႈလႆႈ၊ မၼ်းပဵၼ်သွင်သဵၼ်ႈဝႆႉ။ ၵူၼ်းၼႂ်း ၵႅမ်ၼႂ်းၵႄႈၵၢင်မိူင်းယဵၼ် မိူင်းပႃးၼႆႉ ပဵၼ်တင်းဢူင်မူတ်းဢႃႈ။ တင်းလိၼ်ၼႃႇ ပဵၼ်လုၵ်ႈပဵၼ်သၢင်မူတ်းၼႃႇ။ ယွၼ်ႉသဵၼ်ႈတၢင်းသၢႆတၢင်းၶၢတ်ႇၼႆႉသေ ၽွၼ်းယွၼ်ႈဢၼ်ၸွမ်းမႃးတၢင်းလင်ၵေႃႈ ပဵၼ်ၶၼ်ၶူဝ်းၵုၼ်ႇၶွင်ၵိၼ်ယမ်ႉၵႃႈၶိုၼ်ႈ။ မိူၼ်ၼင်ႇယၢမ်းလဵဝ်ၼႆႉ ၶၼ်ၼမ်ႉမၼ်းၼိုင်ႈၸွႆႉ ၶိုၼ်ႈထိုင် 17,000 ယဝ်ႉၼႆၶႃႈ။ သဵၼ်ႈသၢႆတၢင်းၸိူဝ်းၼႆႉ ၶၼ်ၵူၼ်ႇၼႆႉ မၼ်းၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ ၵႃးမၼ်းၸၢင်ႈၵႂႃႇၸၢင်ႈမႃး ၵူၼ်းတႃႇတေၵိၼ်တေယမ်ႉၸိူဝ်းၼႆႉ မၼ်းၶဝ်ႈလႆႈၵၼ်ၼေႃႈ။ မၼ်းၶဝ်ႈလႆႈၼႆ မၼ်းၶၼ်ၵေႃႈၶိုၼ်ႈမႃးႁႅင်းၶႃႈ။ ဢေႃႈ ၸိူင်ႉၼၼ် ယႃႇၽိုတ်ႉတင်းၼမ်ၶႃႈ မၼ်းၵႂႃႇလႆႈမႃးလႆႈၶႃႈၼေႃႈ။ တုမ်ႉတိူဝ်ႉ ၽၢႆႇၵႃးၸိူဝ်းၼႆႉလႄႈ ၵႃးပိူၼ်ႈၵေႃႈလူႉၼႄႇ ပေႃးမၼ်းလူႉမႃးသင်မႃး မၼ်းမီးၼမ်ၶႃႈၼေႃႈ။ ပေႃးမီးၼမ်ၼေႃႈ ငိုၼ်းပိူၼ်ႈသမ်ႉလႆႈဢွၵ်ႇၼမ် ဢွၵ်ႇၼမ်ၼေႃႈ ပေႃးဝႃႈ ၶၼ်ၵူၼ်ႇၼေႃႈ ၶိုၼ်ႈၸွမ်းၼၼ်ႉမႃး ၵူၼ်းမိူင်းဢႃႈ တေဝႃႈ ၵိၼ်ၼႆႉသမ်ႉလႆႈ ၼေႃႈ ၵိၼ်ၼႆႉသမ်ႉပဵၼ်ၵၢၼ်သင် တႃႇတေပၼ် တႃႇတေသိုဝ်ႉၵိၼ်ၵေႃႈ သမ်ႉလႆႈယၢပ်ႇၸႂ်ဝႆႉၸိူင်ႉၼၼ်ၶႃႈ။ ၼၼ်ႉၶႃႈၼႃႇၼေႃႈ ၼမ်ႉမၼ်းၵိၼ်ၼႆႉၼႆႉ ၼိုင်ႈၸႃႉၼႆႉဝႃႈ 17,000 18,000 ၶႃႈၼႆႉၶႃႈ။ ဢေႃႈ ၸိုဝ်ႈၶႃႈ ၾူၼ်တူၵ်းႁႅင်းၵေႃႈ ၸိုဝ်ႈၶိုၼ်းၶဝ်မႃးပိၵ်ႉတၢင်း ၸိူင်ႉၼၼ်ၵေႃႈ ၸိုဝ်ႈၶႃႈ ၵႂႃႇသၢႆတၢင်းၸိူဝ်းၼႆႉ ၶၢတ်ႇမူတ်းၶႃႈၼႃႇၼေႃႈ။ ၵွပ်ႈၸိူင်ႉၼၼ် ၸင်ႇဝႃႈ ၶၼ်ၼႆႉ ၶိုၼ်ႈမႃးတိၵ်းတိၵ်းၶႃႈ။ တႄႇဢဝ်သိုၵ်းမၢၼ်ႈတင်းသိုၵ်းဢူၺ်းလီသၢမ်ၸုမ်း ပဵၼ်ပၢင်တိုၵ်းၵၼ်မႃး ၼႂ်းမိူင်းတႆးပွတ်းႁွင်ႇၼႆႉ သဵၼ်ႈတၢင်းလႄႈၶူဝ်လၢႆသဵၼ်ႈ ၺႃးပွႆႇမၢၵ်ႇလုၵ်ႈၵွႆ။ ပူၼ်ႉမႃးမိူဝ်ႈႁူဝ်လိူၼ်ၸုၼ်ႇ ပီ 2024 ၼႆႉ သိုၵ်းမၢၼ်ႈၸႂ်ႉလူတ်ႉထူၺ်ႇလိၼ်သေ ၶုတ်းလုၵ်းယႃႉသဵၼ်ႈတၢင်းလူင် ၼႂ်းၵႄႈဝဵင်းၼမ်ႉတူႈလႄႈဝဵင်းသီႇပေႃႉ တီႈႁိမ်းဝၢၼ်ႈၵုၼ်ၸၢင်ႈလႄး တေႃႇထိုင်ယၢမ်းလဵဝ် သိုၵ်းမၢၼ်ႈပႆႇမႄးၶိုၼ်းလႄႈ ၵူၼ်းဝၢၼ်ႈၶဝ်ထူပ်းတၢင်းယၢပ်ႇတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။